ၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်းယူႇလၢႆလၢႆႁူဝ်ၶေႃႈၶၢဝ်ႇသေ တေၶိုၼ်းမႃးသိုပ်ႇတေႃႇလႆႈၶႆႈၼႄပၼ် ႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ပေႃးၸၢင်ႈလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ပုၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ႁူဝ်ဢွၼ်တၢင်းသုတ်းၼၼ်ႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၸုမ်းသိုၵ်းမၢၼ်ႈ ဢမ်ႇပႆႇယွမ်းပိုတ်ႇပၼ်ၶူဝ်တီႈဝဵင်းသီႇပေႃႉၶိုၼ်း ႁဵတ်းႁႂ်ႈၵူၼ်းမိူင်းႁူပ်ႉထူပ်းတၢင်းယၢပ်ႇၽိုတ်ႇ ဝႃႈၸိူင်ႉၼင်ႇၼႆၶႃႈ။ ၸွမ်းၼင်ႇတီႈဢၼ်ပဵၼ်ဝႅပ်ႉသၢႆႉၶၢဝ်ႇ သျၢၼ်းၼိဝ်း လႆႈတႅမ်ႈတၢင်ႇၼႄဝႆႉဝႃႈ ၼႂ်းႁူဝ်ပီ 2026 လိူၼ်ၸၼ်ႇၼဝႃႇရီႇမႃးၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA ႁူပ်ႉဢုပ်ႇဢူဝ်းလႆႈၶေႃႈတူၵ်းလူင်းၵၼ်သေ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၸိူဝ်းတင်ႈၵဵတ်ႉလၢၼ်ႇၸွမ်းသဵၼ်ႈတၢင်းလူင် ၼႂ်းၵႄႈၵၢင်ဝဵင်းသီႇပေႃႉ လႄႈတင်းဝဵင်းလႃႈသဵဝ်ႈၼၼ်ႉ လႆႈထွၼ်ဢဝ်ႁႅင်းသိုၵ်းဢွၵ်ႇၵႂႃႇ ႁၢင်ႇၵႆၵၼ်တင်းၸိူဝ်းၼၼ်ႉသေ ၶဝ်ႈၵႂႃႇယူႇသဝ်းဝႆႉၶိုၼ်း ၸွမ်းဝၢၼ်ႈၸိူဝ်းဢၼ်ႁၢင်ႇၵႆၵၼ်တင်းသဵၼ်ႈတၢင်းလူင် ႁၢႆးဝေးၼၼ်ႉ ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၼၼ်ႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ထွၼ်သၢႆသိုၵ်းဢွၵ်ႇၵႂႃႇၸွမ်း ဝၢၼ်ႈဢၼ်လုၵ်ႉတီႈတၢင်းဝဵင်းသီႇပေႃႉ ၽႄဢွၵ်ႇၵႂႃႇတၢင်း ထုင်ႉၼမ်ႉလၼ်ႈ တၢင်းၽႄၵဝ်ႈလၵ်း ၼႂ်းၵႄႈဝဵင်းသီႇပေႃႉၼႆ ယူႇတီႈဢၼ်ပဵၼ်ၵူၼ်းၼုမ်ႇဝဵင်းၼမ်ႉလၼ်ႈ ၵေႃႉဢၼ်ဢွၵ်ႇၶၢဝ်းတၢင်းၵႂႃႇမႃး ၼႂ်းဝဵင်းသီႇပေႃႉ ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ မိူဝ်ႈဢွၼ်တၢင်းၼႆႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ယူႇတေႃႇထိုင်ႁူဝ်ၶူဝ်သီႇပေႃႉ ဢွင်ႈတီႈၶဝ်ထွႆမႃးယူႇဝႆႉမိူဝ်ႈလဵဝ်ၼႆႉ ပဵၼ်တီႈတၢင်းၽႄ လုၵ်ႉဢဝ်တီႈသီႇပေႃႉၵႂႃႇတၢင်းၼမ်ႉလၼ်ႈ လုၵ်ႉၼမ်ႉလၼ်ႈၵႂႃႇတၢင်းသီႇပေႃႉ။ မိူဝ်ႈလဵဝ်ၼႆႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ လုၵ်ႉတၢင်းၼႃးမၢၵ်ႇၶေႃႁႄလႄႈ ထွႆၵႂႃႇမူတ်းယဝ်ႉႁေ ၶိုၼ်းၵႂႃႇယူႇတၢင်းဝႆႉတၢင်း ဝၢၼ်ႈပၢင်ၼိဝ်ႉ ဝၢၼ်ႈၵုင်းမူင်ႈ ပုၼ်ႉၼႄၼႆ ယူႇတီႈမၼ်းၸၢႆးလႆႈလၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ လႆႈႁူႉဝႃႈ ဢၼ်ပဵၼ်ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ယၢမ်းလဵဝ်ၵိုတ်းဝႆႉၸွမ်းၽၢႆႇဢွၵ်ႇတၢင်းၵႃး ၼႂ်းၵႄႈဝၢၼ်ႈပၢင်ၼိဝ်ႉ ၵႂႃႇတၢင်းဝၢၼ်ႈသွင်ၵႄး ဝၢၼ်ႈသႅင်ၵႅဝ်ႈ ဝၢၼ်ႈႁူဝ်ယႃႉ ၸဵမ်ၸိူဝ်းၼႆႉသေ ၼိူဝ်သဵၼ်ႈတၢင်းလူင်ႁၢႆးဝေးၼႆႉ ဢမ်ႇမီးၸုမ်းသိုၵ်းလႂ် တင်ႈၵဵတ်ႉတင်ႈလၢၼ်ႇယဝ်ႉ ဝႃႈၼင်ႇၼႆ။ ယၢမ်းလဵဝ်ၼႆႉ တီႈၶူဝ်လူင်ဝဵင်းသီႇပေႃႉၼၼ်ႉၵေႃႈ သိုၵ်းမၢၼ်ႈၵုမ်းၵမ်ဝႆႉၶိုၼ်းတင်းသဵင်ႈသေတႃႉ ႁၢၼ်ႉတေႃႇထိုင်ၼႂ်းဝၼ်းမိူဝ်ႈၼႆႉၵေႃႈ ယင်းပႆႇပိုတ်ႇပၼ်ၵူၼ်းမိူင်းၵႂႃႇမႃး လတ်းၽၢၼ်ႇလႆႈလွတ်ႈလွတ်ႈလႅဝ်းလႅဝ်း ႁဵတ်းႁႂ်ႈၶၼ်ၵုၼ်ႇပုင်ႈၶိုၼ်ႈသွင်ပုၼ်ႈလႄႈ ႁဵတ်းႁႂ်ႈၵူၼ်းမိူင်းႁူပ်ႉထူပ်းတၢင်းယၢပ်ႇၽိုတ်ႇႁႅင်း ဝႃႈၼင်ႇၼႆၶႃႈဢေႃႈ။ ၼၢင်းဢွင်ႇ ဢႃႇယု 30 ပၢႆ ၵေႃႉၼိုင်ႈ ဢၼ်ယူႇဝႆႉတီႈဝဵင်းသီႇပေႃႉ လၢတ်ႈၼႄတီႈၸုမ်းၶၢဝ်ႇဝႃႈ ၶူဝ်ၼႆႉဢိုတ်းဝႆႉႁိုင်ႁႅင်းၼႃႇယဝ်ႉဢိူဝ်ႈ။ သိုၵ်းၵူဝ်းၵၢင်ႉ MNDAA ၶဝ်ထွႆဢွၵ်ႇပၼ်ၵႂႃႇယဝ်ႉႁေ ၵိူဝ်းထၢင်ႇဝႃႈတေပိုတ်ႇပၼ် ၼႂ်းဝၼ်းလုတ်ႉလပ်ႉယေးၼႆႉ ပိူၼ်ႈၵေႃႈဢွၼ်ၵၼ်မုင်ႈမွင်းပႂ်ႉၼၼ်ႉၼႃႇၼေႃႈ။ ၶဝ်ပိၵ်ႉပႅတ်ႈၶူဝ်ၼႆႉ ၵူၼ်းမိူင်းႁဝ်းယၢပ်ႇၸႂ်ယၢပ်ႇၶေႃးၼႃႇ။ ပေႃးဢမ်ႇယူႇလီၵိၼ်ဢမ်ႇဝၢၼ်မႃးၼႆ တုၵ်ႉၶၼႃႇ ယၢပ်ႇႁႅင်းၼႂ်းၵၢၼ်ၵႂႃႇမႃးၼၼ်ႉၶႃႈဢိူဝ်ႈ။ ၶဝ်ဢိုတ်းၶူဝ်ၼႆႉ ႁဝ်းလႆႈၶၢမ်ႈတၢင်းတႃႈႁိူဝ်းဢဝ် ၵႃႈၶၢမ်ႈတႃႈႁိူဝ်း ၵႃႈၸၢင်ႈပိူၼ်ႈႁပ်ႉသူင်ႇ ၵႃႈၵႂႃႇၵႃႈမႃးၸိူဝ်းၼႆႉ ၼိုင်ႈပွၵ်ႈသဵင်ႈပဵၼ် 4-5 6 မိုၼ်ႇ ပႆႇၼပ်ႉပႃးၵႃႈယူတ်းယႃၵွၼ်ႇၵိၼ်းတႄႉတႄႉၶႃႈဢေႃႈ။ ၵႃႈပၢၼ်မိူဝ်ႈလဵဝ် ပၢႆသိူဝ်လိူဝ်ပဵၼ်ၶူဝ်ႇဝိတ်ႉ သမ်ႉၺႃးပၢင်တိုၵ်း ႁမ်ႉလႆႈပၢႆႈၽေးသိုၵ်းထႅင်ႈ။ ဝၢႆးၼၼ်ႉ ၵွပ်ႈသဵၼ်ႈတၢင်းၵႂႃႇမႃးဢမ်ႇလီႁေ ၶၼ်ၵုၼ်ႇသမ်ႉၶိုၼ်ႈ ႁိုဝ်သိုၵ်းၸိူဝ်းၼႆႉသမ်ႉမႃးဢိုတ်းၶူဝ်ထႅင်ႈႁေလႄႈ ၶၼ်ၵုၼ်ႇၼႆႉ ယိင်ႈၶႅၼ်းပုင်ႈၶိုၼ်ႈၵႂႃႇပဵၼ်သွင်ပုၼ်ႈ။ ယၢပ်ႇၼိုင်ႈယဝ်ႉၵိၼ်းသွင်ဢိူဝ်ႈ ႁဝ်းၵူၼ်းမိူင်းတႄႉ မိူၼ်ၺႃးႁတ်းၵူႈၽၢႆႇၽၢႆႇယဝ်ႉၼႆ မၼ်းၼၢင်းလၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ ၶၼ်ၵုၼ်ႇတီႈဝဵင်းသီႇပေႃႉၼႆႉ ယၢမ်းလဵဝ် ၼိူဝ်ႉမူၼိုင်ႈၸွႆႉၼႆ မွၵ်ႈ 50,000 ပျႃး၊ မၢၵ်ႇၶိူဝ်သူမ်ႈၼိုင်ႈၸွႆႉ မွၵ်ႈ 8,000 ပျႃး ၸိူဝ်းၼႆႉ။ ဝၢႆးလင်ပၢင်တိုၵ်း 1027 ယဝ်ႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉဝၢၼ်ႈဢိူင်ႇ ၸိူဝ်းဢၼ်မီးၼႂ်းၵႄႈၵၢင်ဝဵင်းလႃႈသဵဝ်ႈ တင်းဝဵင်းသီႇပေႃႉ တေႃႇပေႃးထိုင်တၢင်းလူင်ၶဝ်ႈဝဵင်းသီႇပေႃႉၼၼ်ႉသေလႄႈ ၽၢႆႇတၢင်းသိုၵ်းတဢၢင်း TNLA ၶဝ်သမ်ႉ ၵုမ်းၵမ်ဝႆႉတီႈၼႂ်းဝဵင်းသီႇပေႃႉ ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇ ပီ 2025 ၽၢႆႇတၢင်းသိုၵ်းမၢၼ်ႈယိုတ်းမိူင်းၶိုၼ်း တိုၵ်းဢဝ်ၼႂ်းဝဵင်းသီႇပေႃႉ တီႈသိုၵ်းတဢၢင်း TNLA သေ တႄႇၼႂ်းဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ပီ 2025 မႃးၼၼ်ႉ သိုၵ်းၵူဝ်းၵၢင်ႉ MNDAA တင်းသိုၵ်းမၢၼ်ႈ ဢိုတ်းပႅတ်ႈၶူဝ်လူင်ဝဵင်းသီႇပေႃႉ ဢမ်ႇပၼ်ၵူၼ်းမိူင်းၵႂႃႇမႃးလတ်းၶၢမ်ႈ ႁၢၼ်ႉတေႃႇပေႃးထိုင်ယၢမ်းလဵဝ်ၼႆႉ ၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းတီႈ ဝႅပ်ႉသၢႆႉၶၢဝ်ႇ သျၢၼ်းၼိဝ်း ဢမ်ႇၼၼ် ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၼႆႉ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းမိူင်းတႆးပွတ်းႁွင်ႇၵူၺ်း ၼင်ႇၵဝ်ႇ ၼႆၶႃႈဢေႃႈ။ ဢၼ်ၼႆႉသမ်ႉ တေပဵၼ်ၵဵဝ်ႇၵပ်းလူၺ်ႈလွင်ႈ တီႈဢၼ်ဝႃႈ ၶႄပိုတ်ႇၽၵ်းတူလႅၼ်လိၼ် ၶျိၼ်းသူၺ်ႇႁေႃႇ ၵႃးလူင်ၶၢမ်ႈလႅၼ်လိၼ် ၼပ်ႉႁူဝ်ပၢၵ်ႇလမ်းမၼ်းၵူႈဝၼ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ဝႅပ်ႉသၢႆႉၶၢဝ်ႇ သျၢၼ်းၼိဝ်းၵူၺ်း ၼင်ႇၵဝ်ႇၶႃႈ လႆႈတႅမ်ႈတၢင်ႇၼႄဝႆႉဝႃႈ မိူဝ်ႈၼႂ်းဝၼ်းထီႉ 3 လိူၼ်ၸၼ်ႇဝႃႇရီႇ ပီ 2026 ၼႆႉ ၽၢႆႇတၢင်းၶႄၵူဝ်းၵၢင်ႉ MNDAA ၶဝ်ပိုၼ်ၽၢဝ်ႇဢွၵ်ႇမႃး ပဵၼ်တၢင်းၵၢၼ်ဝႃႈ ၵႃးလူင်တၢင်ႇဢွႆႈ တၢင်ႇၶဝ်ႈၵၢပ်ႇလႄႈ တၢင်ႇၶူဝ်းႁႆႈၶူဝ်းသူၼ် ၶၢမ်ႈလႅၼ်လိၼ် ဝဵင်းၼမ်ႉၽႃႈ ဢမ်ႇၼၼ် ၶျိၼ်းသူၺ်ႇႁေႃႇ ၸိုင်ႈတႆးပွတ်းႁွင်ႇသေ ၶဝ်ႈၽင်ႇတၢင်းမိူင်းၶႄႇၵူႈဝၼ်း ဝႃႈၼင်ႇၼႆ။ ယၢမ်းလဵဝ်ၼႆႉ ၵႃးလူင်တၢင်ႇဢွႆႈ ၶဝ်ႈၵၢပ်ႇ တိူဝ်းၼမ်ႁႅင်းမႃး 1 ဝၼ်းၼႆႉ လတ်းၽၢၼ်ႇၶျိၼ်းသူၺ်ႇႁေႃႇ ၶဝ်ႈမိူင်းၶႄႇၼႆႉ ဢမ်ႇယွမ်း 200 လမ်းပၢႆ ဝႃႈၼင်ႇၼႆၶႃႈဢေႃႈ။ ယွၼ်ႉပဵၼ်ၶၢဝ်းတႅပ်းဢွႆႈ ၶၢဝ်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းႁႆႈၼႂ်းသူၼ် ဢွၵ်ႇၶၢႆလႄႈ လူတ်ႉၵႃးတေႃႉတၢင်ႇမၢၵ်ႇၶဝ်ႈတဝ်ႈၼမ်ႉ ၵမ်ႈၼမ်ပဵၼ်ဢွႆႈ 50% လႄႈတင်း ပဵၼ်ၶဝ်ႈၵၢပ်ႇ 40% ဝႃႈၼင်ႇၼႆ။ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ပိုၼ်ၽၢဝ်ႇဝႆႉဝႃႈ ယၢမ်းလဵဝ်ၼႆႉ ပဵၼ်ၶၢဝ်းမၢၵ်ႇၶဝ်ႈတဝ်ႈၼမ်ႉ ၼႂ်းၼႃႈလိၼ်သိုၵ်းၵူဝ်းၵၢင်ႉၵုမ်းၵမ်ၼၼ်ႉ ထုၵ်ႇလီဢဝ်ဢွၵ်ႇၶၢႆယဝ်ႉလႄႈ ၸင်ႇလႆႈၸွႆႈၶိုင်ပွင် တႃႇႁႂ်ႈဢဝ်ဢွၵ်ႇၶၢႆလႆႈ ၸူးမိူင်းၶႄႇ ဝႃႈၼင်ႇၼႆဝႆႉ။ မိူဝ်ႈၼႂ်းပီၵၢႆ ၽွင်းလိူၼ်မၢတ်ႉၶျ်ၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ်ၶတ်းၸႂ်ပိုတ်ႇပၼ်လၢၼ်ႇလႅၼ်လိၼ်တၢင်းၶဝ်ႈယူႇၼႆသေတႃႉ ၽၢႆႇတၢင်းမိူင်းၶႄႇသမ်ႉ ဢမ်ႇယွမ်းပိုတ်ႇလႄႈ ၵၢၼ်ၵႃႉၶၢႆလႅၼ်လိၼ် လႆႈၵိုတ်းၶမ်ဝႆႉ ဝႃႈၼင်ႇၼႆ။ မိူဝ်ႈၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉ ၽၢႆႇတၢင်းသိုၵ်းၶႄႇၵူဝ်းၵၢင်ႉ MNDAA ၶဝ်ယိုတ်းၵုမ်းၵမ်ဝႆႉ သုၼ်ၵႃႉၶၢႆတီႈလႅၼ်လိၼ်ၶျိၼ်းသူၺ်ႇႁေႃႇ ဝဵင်းၼမ်ႉၽႃႈ တီႈၼႂ်းၸိုင်ႈတႆးပွတ်းႁွင်ႇသေလႄႈ ဝၢႆးလင်ၼၼ်ႉ ႁူဝ်လိူၼ်မၢတ်ႉၶျ် ပီ 2024 ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ပိုတ်ႇၶိုၼ်းၽၵ်းတူလႅၼ်လိၼ်ၶျိၼ်းသူၺ်ႇႁေႃႇသေတႃႉ ၽၢႆႇတၢင်းမိူင်းၶႄႇသမ်ႉ သိုပ်ႇပိၵ်ႉဢိုတ်းဝႆႉ ဝႃႈၼင်ႇၼႆၶႃႈဢေႃႈ။ ယၢမ်းလဵဝ်ၼႆႉ သၢႆသဵၼ်ႈတၢင်းၵႃႉၶၢႆ ဝဵင်းလိူဝ်ႇလႄႈလႅၼ်လိၼ်ၼႆႉ သိုၵ်းမၢၼ်ႈလႄႈတင်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉတွၼ်ႈၼိုင်ႈ။ သိုၵ်းမၢၼ်ႈတႄႉၵေႃႈ ပိုၼ်ၽၢဝ်ႇဝႆႉဝႃႈ သဵၼ်ႈတၢင်းၵႃးဝဵင်းလိူဝ်ႇ မတ်ႉတယႃႇ ၸိၼ်ႉၵူး သပိတ်ႉၸိၼ်း မိူင်းၵုတ်ႈ တႄႇပိုတ်ႇပၼ်ၶိုၼ်း ၼႂ်းႁၢင်ပီ 2025 ယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ သိုပ်ႇမႃး ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈ ငဝ်းလၢႆးၵၢၼ်ပိုတ်ႇၽၵ်းတူလႅၼ်လိၼ် တီႈဝဵင်းပၢင်ႇသၢႆးၼႆၶႃႈဢေႃႈ။ ဝၢႆးလင် သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA ႁူပ်ႉထူပ်းဢုပ်ႇဢူဝ်း လႆႈၸႂ်ၵိုတ်းတိုၵ်းၵၼ် တီႈဝဵင်းၶုၼ်မိင်း မိူင်းၶႄႇယဝ်ႉၼၼ်ႉ ၽၵ်းတူလႅၼ်လိၼ်တႆးၶႄႇ ဢၼ်မီးၼႂ်းၼႃႈတီႈသိုၵ်းၵူဝ်းၵၢင်ႉ MNDAA တင်းသိုၵ်းဝႃႉ UWSA ၵုမ်းၵမ်ဝႆႉၸိူဝ်းၼၼ်ႉၵေႃႈ ပိုတ်ႇပၼ်ၶိုၼ်းမူတ်းယဝ်ႉ ဝႃႈၼႆသေတႃႉ တီႈပၢင်ႇသၢႆးၼႆႉ ယင်းပႆႇပၼ်တေႃႉၵုၼ်ႇၵႂႃႇမႃးလႆႈထၢင်ႇႁၢင်ႈ ဝႃႈၼင်ႇၼႆ။ တင်ႈတႄႇၼႂ်းဝၼ်းထီႉ 20 လိူၼ်ထူၼ်ႈၼိုင်ႈ ပီ 2025 မႃးၼႆႉ ၽၢႆႇတၢင်းမိူင်းၶႄႇ ပိုတ်ႇပၼ်ၽၵ်းတူလႅၼ်လိၼ်မႃးယဝ်ႉသေတႃႉ တီႈၽၵ်းတူပၢင်ႇသၢႆး ဝၼ်းတဵင်ႈၼႆႉ ၸဵမ်ၶူဝ်းၵုၼ်ႇ ၶူဝ်းပိုၼ်ႉတီႈၸိူဝ်းၼႆႉ တၢင်းၽင်ႇမိူင်းၶႄႇ ယင်းပႆႇပၼ်ၶဝ်ႈ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေယဝ်ႉ ၵူၼ်းပၢင်ႇသၢႆးၵေႃႉၼိုင်ႈ လၢတ်ႈၼႄဝႃႈ ၽၵ်းတူတႄႉၵေႃႈ ပိုတ်ႇယဝ်ႉ ဝႃႈၼႆသေတႃႉ ၵူၺ်းၵႃႈ ၵူၼ်းမိူင်းၶႄႇ ၶူဝ်းၵုၼ်ႇၶဝ်တႄႉၵေႃႈ တေႃႉၶဝ်ႈမႃးလႆႈယူႇ။ မိူၼ်ၼင်ႇ ၶူဝ်းၵုၼ်ႇမိူင်းမၢၼ်ႈ တၢင်းၽၢႆႇၼႆႉသမ်ႉ ၽင်ႇတၢင်းမိူင်းၶႄႇၶဝ် ပႆႇပၼ်ၶဝ်ႈၶႃႈ။ တေလႆႈဝႃႈ ပႆႇမီးလွင်ႈထၢင်ႇႁၢင်ႈ ၶဝ်ႈဢွၵ်ႇၵႂႃႇမႃး ဝႃႈၼင်ႇၼႆ။ ယၢမ်းလဵဝ်ၼႆႉ တီႈၽၵ်းတူလႅၼ်လိၼ်ပၢင်ႇသၢႆး ဝၼ်းတဵင်ႈၼႆႉ ပဵၼ်ၼႃႈတီႈသိုၵ်းၶႄႇ တင်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ ယဝ်ႉၵေႃႈ ၵူတ်ႇထတ်းဝႆႉ ဝႃႈၼင်ႇၼႆၶႃႈဢေႃႈ။ ၶူဝ်းၵုၼ်ႇဢၼ်လုၵ်ႉဢဝ်တီႈတၢင်းမိူင်းၶႄႇမႃးသမ်ႉ ပိူင်လူင်မၼ်းတေပဵၼ် ၶူဝ်းၵုၼ်ႇ ၶွင်ၵိၼ်ယမ်ႉၸိူဝ်းၼႆႉၵူၺ်း။ မိူၼ်ၼင်ႇ ၶိူင်ႈၸၢၵ်ႈၸိူဝ်းၼႆႉတႄႉၵေႃႈ ၶဝ်ပႆႇပၼ်ဢွၵ်ႇမႃးၶႃႈ။ ၶွင်ၵိၼ်ယမ်ႉဢၼ်တေႃႉဢဝ်မႃးတၢင်းၼႆႉၵေႃႈ သိုၵ်းၶႄႇၶဝ် တေပိုတ်ႇၸီးတူၺ်းၵူႈဢၼ်သေ ၸင်ႇပၼ်ဢွၵ်ႇမႃးၶႃႈဢေႃႈၼႆ ၵူၼ်းပိုၼ်ႉတီႈဝဵင်းပၢင်ႇသၢႆးၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ဢိင်ၼႂ်းလွင်ႈၵၢၼ်ပိုတ်ႇၽၵ်းတူလႅၼ်လိၼ်ဝဵင်းပၢင်ႇသၢႆး ဝၼ်းတဵင်ႈၼႆႉသေလႄႈ ၵူၼ်းပိုၼ်ႉတီႈပၢင်ႇသၢႆးတႄႉၵေႃႈ ႁူမ်ၸူမ်းယူႇသေတႃႉ ၵူၺ်းၵႃႈ ၵူၼ်းၵႃႉၶၢႆၶဝ် ဝူၼ်ႉၵႂၢင်ၸွမ်း လွင်ႈၶူဝ်းၵုၼ်ႇဢၼ်လႆႈသိုဝ်ႉဝႆႉ ၵႃႈၶၼ်ယႂ်ႇၸိူဝ်းၼၼ်ႉ တေႁဵတ်းႁိုဝ်ၶၢႆၶိုၼ်းၸဵမ်ၸိူဝ်းၼႆႉ ဝႃႈၼင်ႇၼႆ။ မိူၼ်ၼင်ႇ ၼမ်ႉမၼ်းၵိၼ် တီႈဝဵင်းပၢင်ႇသၢႆးၼႆႉ မိူဝ်ႈၽၵ်းတူလႅၼ်လိၼ်ပႆႇပိုတ်ႇၼၼ်ႉ ၼိုင်ႈပုင်းလႂ် 300 မႅၼ်ႈယူႇငိုၼ်းၶႄႇ 100 ယွၼ်ႇ၊ ယၢမ်းလဵဝ် ၼိုင်ႈပုင်းလႂ် 55 ယွၼ်ႇ၊ ၶၼ်မၼ်းလူတ်းယွမ်းမႃးၶိုင်ႈၼိုင်ႈ ဝႃႈၼင်ႇၼႆၶႃႈဢေႃႈ။ တင်ႈတႄႇၼႂ်းဝၼ်းထီႉ 28 လိူၼ်ထူၼ်ႈ 11 ပီ 2023 မႃးၼၼ်ႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ယိုတ်းၵုမ်းၵမ်လႆႈဝဵင်းပၢင်ႇသၢႆးၼႆႉမႃး ႁၢၼ်ႉတေႃႇထိုင်ယၢမ်းလဵဝ် မီးမႃးၶၢဝ်းတၢင်းပီပၢႆယဝ်ႉသေ ဢိင်ၼိူဝ်လွင်ႈၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉသေလႄႈ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ယိုတ်းၵုမ်းၵမ်ဝႆႉ ၼႂ်းမိူင်းတႆးပွတ်းႁွင်ႇၼႆႉသမ်ႉ မိူၼ်ၼင်ႇ ဝဵင်းပၢင်ႇသၢႆး၊ မိူင်းၵူဝ်း၊ မိူင်းပေႃႈ၊ လႃႈသဵဝ်ႈ၊ သႅၼ်ဝီ၊ ၵုၼ်လူင်၊ ၼမ်ႉၽႃႉ၊ ၶျိၼ်းသူၺ်ႇႁေႃႇလႄႈ ဝဵင်းလဝ်ႉၵႆႇ ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းတီႈ ဝႅပ်ႉသၢႆႉၶၢဝ်ႇ သျၢၼ်းၼိဝ်း တႅမ်ႈတၢင်ႇဝႆႉမိူၼ်ၵၼ် မီးၼင်ႇၼႆၶႃႈဢေႃႈ။ ပုၼ်ႈတႃႇၶၢဝ်ႇငၢဝ်းၶႃႈ ၼႂ်းတွၼ်ႈၼႆႉ တေမီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းလႄႈ ယႃႇပေလိုမ်းတိတ်းတၢမ်း သပ်ႉသၶရၢႆႉဝႆႉ ပုၼ်ႈတႃႇတေလႆႈထွမ်ႇငိၼ်းၶၢဝ်ႇငၢဝ်း ၶိုၼ်းတၼ်းၸွမ်း ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။